မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉၶႃႈ ဢဝ်သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈဢေႃႈ။ တီႈသိင်ႇၵပူဝ်ႇၶႃႈၼႃႇ တေၸွႆႈထႅမ်ပၼ်မုင်ႉႁေႃႁိူၼ်း ဢၼ်ၵိူတ်ႇလုၵ်ႈၼႆဢေႃႈ။ လုၵ်ႈဢွၼ်ႇတီႈဢၼ်ၵိူတ်ႇမႃးၼၼ်ႉၶႃႈၼေႃႈ တေလႆႈႁပ်ႉငိုၼ်းၼႆႉ ၼမ်ထိုင် 70,000 တေႃႇလႃႇၶႃႈ။ ပေႃးဝႃႈတူၵ်းငိုၼ်းထႆးၼႆၵေႃႈ 1.8 လၢၼ်ႉဝၢတ်ႇၼႆဢေႃႈ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဝေႃးရႅၼ်ႉ ဝွင်ႇ ၼႆၶႃႈ ပဵၼ်ၸွမ်ၽွင်းလူင်မိူင်းသိင်ႇၵပူဝ်ႇ လႆႈဢွၵ်ႇမႃးပိုၼ်ၽၢဝ်ႇ လွင်ႈၸွႆႈထႅမ်ပၼ် မုင်ႉႁေႃႁိူၼ်း ၵူၼ်းဝၢၼ်ႈၵူၼ်းမိူင်း ပွၵ်ႈၵမ်းယႂ်ႇၶႃႈၼေႃႈ။ ဝၢႆးလင်သေ တီႈၼႂ်းဝၢၼ်ႈမိူင်းၶဝ်ၼၼ်ႉ ႁူပ်ႉထူပ်းၺႃး လွင်ႈၶွင်ႉၶမ် ၵူၼ်းၵိူတ်ႇလုၵ်ႈဢွၼ်ႇၼႆႉ လူတ်းယွမ်းၼမ်ႁႅင်းၼႃႇ ၼႆၶႃႈဝႃႈၼႃႇ။ လုၵ်ႈဢွၼ်ႇသိင်ႇၵပူဝ်ႇၶႃႈ ပေႃးဝႃႈၵိူတ်ႇမႃးယဝ်ႉၼႆၸိုင်ၼႆၵေႃႈ တေလႆႈႁပ်ႉငိုၼ်းၸွႆႈထႅမ်ၵမ်းသိုဝ်ႈၶႃႈ။ ႁူမ်ႈယဝ်ႉၵေႃႈ တေတူၵ်းယူႇမွၵ်ႈ 70,000 တေႃႇလႃႇသိင်ႇၵပူဝ်ႇၶႃႈ။ ပေႃးဝႃႈငိုၼ်းထႆးၼႆၵေႃႈ 1.8 လၢၼ်ႉဝၢတ်ႇ တႄႇၸဵမ်မိူဝ်ႈၵိူတ်ႇ တေႃႇထိုင်ဢႃႇယု 17 ပီၼႆၶႃႈဢေႃႈ။ ပိူင်ဢၼ်ၼႆႉၼႆႉၶႃႈၼေႃႈ ဢၼ်တၢင်းၾၢႆႇၽူႈၼမ်းၼႆႉၼေႃႈ ၵေႃႈလႆႈမွၵ်ႇလၢတ်ႈၼႂ်းတိုဝ်ႉတၢင်း ဝၼ်းၸၢတ်ႈ ဝၼ်းၸိူဝ်ႉၸၢတ်ႈသိင်ႇၵပူဝ်ႇၼႆၶႃႈဢေႃႈ။ တႄႇတႄႇမၼ်းၼႆႉတႄႉၵေႃႈ တေၸွႆႈထႅမ်ပၼ်လုၵ်ႈဢွၼ်ႇ မိူၼ်ၸိူင်ႉဝႃႈ လုၵ်ႈဢွၼ်ႇၼႆႉ ပေႃးဝႃႈၵိူတ်ႇမႃးယဝ်ႉၼႆၵေႃႈ တေလႆႈႁပ်ႉငိုၼ်း 10,000 တေႃႇလႃႇၶႃႈ။ ငိုၼ်းထႆးၵေႃႈ တေတူၵ်းယူႇ 257,000 ဝၢတ်ႇၶႃႈ။ ပေႃးယဝ်ႉၵေႃႈ တေၸွႆႈထႅမ်ပၼ် လွင်ႈလုမ်းလႃးတူၺ်းထိုင်လုၵ်ႈဢွၼ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ တေၸွႆႈပၼ်ၵႂႃႇ တေႃႇပေႃးထိုင်ဢႃႇယုလႆႈ 17 ပီ ႁဵတ်းၸိူင်ႉၼႆဢေႃႈ။ လူင်ပွင်ၸိုင်ႈၼႆႉ ယင်းမီးပဝ်ႉမၢႆ ပိူဝ်ႈတႃႇတေလူတ်းယွမ်း ၵႃႈၶၼ် လွင်ႈလုမ်းလႃးတူၺ်းထိုင်လုၵ်ႈဢွၼ်ႇ မိူၼ်ၸိူင်ႉၼႂ်းပိုၼ်ႉတီႈႁပ်ႉလဵင်ႉလုၵ်ႈဢွၼ်ႇႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ပိုၼ်ႉတီႈဢၼ်ႁပ်ႉလဵင်ႉလုၵ်ႈဢွၼ်ႇၶႃႈၼေႃႈ တီႈဢၼ်လႆႈႁပ်ႉငိုၼ်းၵမ်ႉထႅမ်ၼႃႇ ႁႂ်ႈလိူဝ်ဢမ်ႇပူၼ်ႉ 150 တေႃႇလႃႇသိင်ႇၵပူဝ်ႇ တေႃႇလိူၼ်ၼႆၶႃႈ ပိူဝ်ႈတႃႇၸွႆႈလူတ်းယွမ်းၽွၼ်းပႃးငိုၼ်းၵႃႈၸႂ်ႉၸၢႆႇၶွင်မုင်ႉႁေႃႁိူၼ်း ဝႃႈၼႆၶႃႈဢေႃႈ။ ၸွမ်ၽွင်းလူင်လၢတ်ႈဝႃႈ မုင်ႉႁေႃႁိူၼ်း ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁူပ်ႉထူပ်းၺႃး လွင်ႈၶဵင်ႇတႃႉ လွင်ႈၵႃႈၸႂ်ႉၸၢႆႇ ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ လူင်ပွင်ၸိုင်ႈၼႆႉၵေႃႈ ၵႃႈလႆႈမီးလွင်ႈပဵၼ်ပၢႆး လႅၵ်ႈလၢႆႈ ႁႂ်ႈတိူဝ်းမီးမႃး လွင်ႈၵမ်ႉထႅမ်မုင်ႉႁေႃႁိူၼ်း ပိူဝ်ႈတႃႇႁႂ်ႈပေႃႈမႄႈတီႈဢၼ်မီးလုၵ်ႈမႃးယဝ်ႉၼႆႉၵေႃႈ ၼင်ႇႁိုဝ်ပေႃးတေဢမ်ႇပေႃးၼၵ်းဢူၵ်းၼၵ်းၸႂ်ၼၼ်ႉၶႃႈၼႃႇၼေႃႈ လဵင်ႉလုၵ်ႈလႆႈ ၼင်ႇမီးတၢင်းသိူဝ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈဢေႃႈ။ လွင်ႈၶွင်ႉၶမ် လွင်ႈလုၵ်ႈဢွၼ်ႇၵိူတ်ႇဢေႇၼႆႉၶႃႈၵေႃႈ တေလႆႈဝႃႈပဵၼ် ပၼ်ႁႃလွင်ႈၶွင်ႉၶမ်လူင် တွၼ်ႈတႃႇၸိုင်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈမီး လႆႈႁူႉဝႃႈ မီးလွင်ႈတင်ႈၵေႃႇၵမ်ႇမၵၢၼ် ႁဵတ်းၵၢၼ်ၶိုၼ်ႈမႃးထႅင်ႈ ပိူဝ်ႈတႃႇတေဝူၼ်ႉထတ်းထွင် လွင်ႈၵမ်ႉထႅမ်ပၼ်ႁႅင်း ႁႂ်ႈမီးမႃး လွင်ႈတႄႇၼႃႈႁိူၼ်း လွင်ႈတႄႇတင်ႈၸၢတ်ႈပၢၼ်မုင်ႉႁေႃႁိူၼ်း လွင်ႈမီးလုၵ်ႈမီးလၢင်းလႄႈ ၸိူဝ်းၼႆႉ ပေႃးယဝ်ႉၵေႃႈ ဝၢင်းၽႅၼ်ၸႂ်ႉငိုၼ်းတိုၼ်းၼႆႉ မွၵ်ႈ 7,000 လၢၼ်ႉတေႃႇလႃႇသိင်ႇၵပူဝ်ႇၶႃႈ ၼႂ်းပီငိုၼ်းတိုၼ်းၼႆႉၼႆၶႃႈဢေႃႈ။ ပိူဝ်ႈတႃႇၵမ်ႉထႅမ် လွင်ႈတူၺ်းလွမ်ၼႃႈႁေႃတူဝ်ႁိူၼ်းလႄႈ လုၵ်ႈဢွၼ်ႇလႄႈ ၸိူဝ်းၼႆႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ၸွင်ႇၶွႆႈၶႃႈ။ ဢူဝ်းႁူဝ်း တွၼ်ႈတႃႇပေႃႈမႄႈဢၼ်ၶႂ်ႈမီးလုၵ်ႈၼႆႉၶႃႈၼေႃႈ လႆႈငိၼ်းၶၢဝ်ႇငၢဝ်းဢၼ်ၼႆႉယဝ်ႉတႄႉၵေႃႈ လႅပ်ႈတေၸူမ်းသိူဝ်းယူႇဢမ်ႇဢေႇၼႆၶႃႈၼႃႇ။ ပီႈၼွင်ႉၶဝ်ဝူၼ်ႉတူၺ်းၶႃႈလေႃႇ လုၵ်ႈဢွၼ်ႇၵိူတ်ႇမႃးပုပ်ႉၼႆႉၵေႃႈ လႆႈငိုၼ်းပပ်ႉ 200,000 ပၢႆၶႃႈၼႃႇ။ ဢေႃႈ ယဝ်ႉၵေႃႈ ပိူၼ်ႈတေတူၺ်းလွမ်ၵႂႃႇ တေႃႇပေႃးထိုင်ဢႃႇယု 17 တေလႆႈဝႃႈၸိူင်ႉႁိုဝ် ၸွႆႈပၼ်ဢၼ်ၼၼ်ႉၼေႃႈ။ ပေႃးဝႃႈႁူမ်ႁူမ်ယဝ်ႉၵေႃႈ တေတူၵ်းယူႇမွၵ်ႈ 1,800,000 ၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ဢေႃႈ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၶႃႈၼေႃႈ ဢၼ်ပဵၼ်ၵႃႈၸႂ်ႉၸၢႆႇ တၢင်ႇၸိူဝ်ႉတၢင်ႇပိူင် ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ တၢင်းၾၢႆႇလူင်ပွင်ၸိုင်ႈ တေတူၺ်းတူၺ်းႁဵဝ်ႇၵေႃႈ လူတ်းယွမ်းယွၼ်ႇယၢၼ်းပၼ်ၵႂႃႇ ႁဵတ်းၸိူင်ႉၼႆထႅင်ႈလူးၵွၼ်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၶႃႈၼေႃႈ ၽဝၸၢတ်ႈပၢၼ်ၵူၼ်းယၢၼ်မိူင်းၶႃႈၼႃႇ။ ပီႈၼွင်ႉႁဝ်းၶဝ် မၢင်ၸိူဝ်းၵေႃႈ ဢွၼ်ၵၼ်ၸႂ်လဵၵ်ႉၶႃႈၼေႃႈ။ လိူဝ်သေဝႃႈ ဢမ်ႇမီးၽူႈလႂ်ၽႂ်မႃးၸွႆႈယဝ်ႉၼႆ ပႃးတွင်ႉယဝ်ႉ တႃႇတေၵိူတ်ႇၵေႃႈ ႁၢမ်ႈႁူပ်ႉထူပ်းၺႃးလွင်ႈၶဵင်ႇတႃႉထႅင်ႈလႄႈ ၸိူင်ႉၼႆၼေႃႈ။ ဢေႃႈၶႃႈ ဝႆႉသေၵွၼ်ႇ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၼႂ်းၶၢဝ်းတၢင်းပီ တေလႆႈဝႃႈ ၶၢဝ်းတၢင်းမွၵ်ႈ 5 ပီပၢႆ ၸိူင်ႉၼႆၶႃႈၼႃႇ လုၵ်ႈဢွၼ်ႇမိူင်းႁူမ်ႈတုမ်ၶႃႈၼေႃႈ ဢၼ်ၵိူတ်ႇတီႈၼႂ်းမိူင်းထႆးၼႆႉ မီးသႅၼ်ပၢႆၼႆၶႃႈဢေႃႈ။ ၽွင်းၶၢဝ်းပီ 2564 တေႃႇထိုင် 2569 ၵေႃႈ ၶၢဝ်းတၢင်း 5 ပီပၢႆၶႃႈ မီးလုၵ်ႈဢွၼ်ႇဢၼ်ၵိူတ်ႇတီႈၼႂ်းမိူင်းထႆးၶႃႈၼေႃႈ ဢၼ်ပဵၼ်လုၵ်ႈႁႅင်းၵၢၼ်ၵူၼ်းမိူင်းႁူမ်ႈတုမ်ၼႆႉ ႁူမ်ႈယဝ်ႉၵေႃႈ တေမီးယူႇ 131,860 ၼႆၶႃႈ။ သဵၼ်ႈသၢႆမၢႆဢၼ်ၽိူမ်ႉၶိုၼ်ႈၼႃႇၼႆႉတႄႉၵေႃႈ ပဵၼ်ပီ 68 ၶႃႈၼေႃႈ။ မိူဝ်ႈပီၵၢႆတီႈပူၼ်ႉမႃးၼႆႉၼႆ မီးယူႇ 28,869 ၶႃႈ။ တွၼ်ႈတႃႇပီ 2026 ၼႆႉတႄႉၵေႃႈ မီး 16,117 ၵေႃႉ ၸိူင်ႉၼႆၶႃႈဢေႃႈ။ ဢၼ်ၼႆႉပဵၼ်ၶေႃႈမုၼ်းဢၼ်ၼပ်ႉတေႃႇထိုင်ဝၼ်းထီႉ 21 လိူၼ်ထူၼ်ႈ 8 ပီ 2026 ၼႆႉ ဝႃႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈၼေႃႈ ပဵၼ်ပီ ပဵၼ်ပီ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈၽွင်းပီ 2564 ၼၼ်ႉ လုၵ်ႈဢွၼ်ႇၵိူတ်ႇမီးယူႇ 18,905။ မိူဝ်ႈပီ 2565 သမ်ႉ လုၵ်ႈဢွၼ်ႇၵိူတ်ႇမီးယူႇ 18,728 ၶႃႈ။ မိူဝ်ႈပီ 2566 သမ်ႉ လုၵ်ႈဢွၼ်ႇၵိူတ်ႇမီးယူႇ 24,154 ၵေႃႉ။ မိူဝ်ႈပီ 2567 သမ်ႉၼႆ 25,087 ၵေႃႉ။ မိူဝ်ႈပီ 2568 ဢမ်ႇၼၼ်ၵေႃႈ ပီၵၢႆသမ်ႉ မီးယူႇ 28,869 ၵေႃႉၶႃႈ။ ပီ 2560 ၼႆႉၵေႃႈ 16,117 ၵေႃႉ ႁူမ်ႈယဝ်ႉၵေႃႈပဵၼ် 131,860 ၵေႃႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၾၢႆႇပၢႆးယူႇလီၼႆႉၶႃႈ လႆႈတႅမ်ႈတၢင်ႇဝႆႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ ပေႃးဝႃႈဢၢၼ်ႇတူၺ်းတီႈၼႂ်းၶွမ်းမႅၼ်ႉတႄႉၵေႃႈ ဢမ်ႇလူဝ်ႇဝႃႈႁိုဝ်ယဝ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ပိူၼ်ႈၵေႃႈဝႃႈ ဢဝ် ၼမ်ၼႃႇၼၼ်ႉၶႃႈၼေႃႈ ၼမ်ႁႅင်းၼႃႇဢႃးလႃးၼႆ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈ ပွင်ႇယၢမ်းမိူဝ်ႈလဵဝ်ၼႆႉၼႆ ဢၼ်ပဵၼ်ၸုမ်းတူင်ႉၼိုင် ၾၢႆႇတူင်ႇၵူၼ်း ပီႈၼွင်ႉထႆးၶဝ်ၸုမ်းၼိုင်ႈၶႃႈၼေႃႈ ဢၼ်မီးၸိုဝ်ႈဝႃႈ ထႆးဢမ်ႇယိူၼ်ႉၼႆၼၼ်ႉၶႃႈ။ ၼၼ်ႉပိူၼ်ႈၵေႃႈမီးလွင်ႈတူင်ႉၼိုင် ၵဵပ်းသဵင်ၵၢင်ၸႂ်ၵူၼ်းဝၢၼ်ႈၵူၼ်းမိူင်းၶႃႈ ပိူဝ်ႈတႃႇတၢင်ႇယိုၼ်ႈထိုင်လူင်ပွင်ၸိုင်ႈႁဵဝ်ၵေႃႈ ႁႂ်ႈမီးမႃးပၵ်းပိူင် မိူၼ်ၸိူင်ႉၼင်ႇဝႃႈ ၼၢင်းယိင်းႁႅင်းၵၢၼ် သင်ဝႃႈပႃးတွင်ႉယဝ်ႉၼႆၸိုင် ႁႂ်ႈလႆႈပွၵ်ႈၶိုၼ်း ဝၢၼ်ႈၵိူတ်ႇမိူင်းၼွၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼႆႉ။ လွင်ႈၼႆႉၼႆႉ မၼ်းႁွတ်ႈထိုင်တီႈလႂ်ယဝ်ႉ လွင်ႈၶိုပ်ႈၼႃႈမၼ်းၼႆႉၶႃႈ ၵေႃႈပၵ်းတႃပႂ်ႉတူၺ်းယူႇၶႃႈ။ တေႃႇထိုင်မိူဝ်ႈၶမ်ႈဝႃးၼႆႉတႄႉၵေႃႈ ပႆႇႁၼ်မီးလွင်ႈၶိုပ်ႈၼႃႈၸိူင်ႉႁိုဝ်မႃးထႅင်ႈ ၵဵဝ်ႇလူၺ်ႈလွင်ႈတူင်ႉၼိုင်ဢၼ်ၼႆႉ ႁဵတ်းၸိူင်ႉၼႆဢေႃႈ။ ဢေႃႈၶႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆ ႁဝ်းၶႃႈၼႆႉၵေႃႈ ပႂ်ႉတူၺ်းၵႂႃႇၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။